ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน ร่วมภาคภูมิใจในความเป็นไทย โดยสำนักประชาสัมพันธ์เขต 3 กรมประชาสัมพันธ์ ผู้ใช้สิทธิบัตรทอง หรือบัตร 30 บาท วันนี้หากต้องการย้ายหน่วยบริการประจำ ไม่ใช่เรื่องยุ่งยากอีกต่อไป ย้ายเองได้ด้วยวิธีง่ายๆ ผ่านระบบออนไลน์ เพียงดาวน์โหลดแอปพลิเคชัน สปสช. หรือแอดไลน์ สปสช. พิมพ์ไลน์ ID @nhso เลือกเปลี่ยนหน่วยบริการ และทำตามขั้นตอน แค่นี้ก็ย้ายหน่วยบริการได้แล้ว แถมยังสามารถใช้สิทธิรักษาได้ทันที สอบถามเพิ่มเติมได้ที่ สายด่วน สปสช. 1330 อยากเลิกบุหรี่ ไม่ยากอย่างที่คิด ทางเลือกง่ายๆ ที่จะช่วยคุณได้ เพียงใช้สิทธิ์บัตรทอง ปรึกษาเภสัชกรและรับยาช่วยเลิกบุหรี่ที่ร้านยา 30 บาทรักษาทุกที่ หรือโทรสายด่วน สปสช. 1330 เพื่อสอบถามรายชื่อร้านยาที่เข้าร่วมได้เลย เลิกบุหรี่วันนี้ เพื่อชีวิตที่ดีกว่าในวันพรุ่งนี้ ดูสิ เพจนี้บอกว่าฉันถูกรางวัลใหญ่ แล้วให้กรอกข้อมูลเพื่อรับของรางวัลด้วยอะ ไหนดูสิ มีชื่อ ที่อยู่ เลขบัตรประชาชน เลขหลังบัตร ระวังนะ นั่นคือมิจฉาชีพที่มาหลอกเอาข้อมูลของเรา จริงเหรอ ฉันเกือบกรอกข้อมูลไปแล้ว อย่าให้ความโลภเข้าครอบงำ กรอกข้อมูลส่วนตัวต้องระวังนะ อย่างนี้ไม่ได้แล้ว ฉันจะต้องมีสติให้มากขึ้น จะได้ไม่ตกเป็นเหยื่อของพวกมิจฉาชีพ อย่าหลงเชื่อ อย่าให้ข้อมูลส่วนตัวกับใคร จะได้ไม่ตกเป็นเหยื่อของมิจฉาชีพ สำนักประชาสัมพันธ์เขต 3 กรมประชาสัมพันธ์ မိူဝ်ႈႁဝ်းပႆႇမီးငိုၼ်းတႄႉ ၼႂ်းၶူင်းၵၢင်လူင်ၼႆႉ ႁဝ်းဢမ်ႇၵူဝ်တၢႆ။ ၽိူဝ်ႇႁဝ်းမီးငိုၼ်းၼမ်ၼမ်မႃးၼႆ သမ်ႉၵူဝ်တၢႆၶႃႈဝႃႈ။ မိူဝ်ႈပႆႇမီးငိုၼ်းတႄႉ ၵိၼ်ၸိူင်ႉႁိုဝ်ၵေႃႈဝၢၼ် ၼွၼ်းၸိူင်ႉႁိုဝ်ၵေႃႈလပ်း။ ၵူၺ်းၵႃႈ ၽိူဝ်ႇႁဝ်းမီးငိုၼ်းၶမ်းၼမ်မႃး ၼွၼ်းၵေႃႈဢမ်ႇႁပ်းလပ်းလီလီ ၼွၵ်ႈႁိူၼ်းၼႂ်းႁိူၼ်း ၶတ်းၵၢၵ်ႇၸေႃး ႁူၺ်ႇယႂ်ႇႁူၺ်ႇလူင် လဵင်ႉပႃးမႃ မေႃႁဝ်ႇမုၵ်ႉမုၵ်ႉၵူဝ်သေ တၢင်ႇလုၵ်ႈလဵင်ႉဝႆႉၼမ်ၼမ် ႁဵတ်းၼၼ်ယူႇၵေႃႈ ၸႂ်ယင်းပႆႇၶႂ်ႈၼိမ်။ ယႄႈမီးငိုၼ်းၼမ် ယႄႈလႆႈမႆႈၸႂ်ၼမ် ပေႃးဢမ်ႇသၢင်ႇထုၵ်ႇၼႆ ယွၼ်ႉၵွပ်ႈငိုၼ်းၶမ်းသေ ပိူၼ်ႈၸၢင်ႈမႃးလၵ်ႉမႃးၸူၼ် ပေႃးဢမ်ႇသၢင်ႇထုၵ်ႇၼႆ ဢသၢၵ်ႈမၼ်း ၸၢင်ႈလူႉသုမ်းၸွမ်းယူႇ။ ဢသၢၵ်ႈမၼ်း ၸၢင်ႈလူႉသုမ်းၸွမ်းယူႇ ဢမ်ႇၸႂ်ႈၶႃႈႁိုဝ်။ ငိုၼ်းၶမ်းၼႆႉ မိူဝ်ႈပႆႇမီးၵေႃႈလႆႈတုၵ်ႉၶႃႉ မီးမႃးယဝ်ႉၵေႃႈ လႆႈတုၵ်ႉၶႃႉၸွမ်းမၼ်းလႄႈ ဢမ်ႇၸႂ်ႈရတၼႃႇဢၼ်ၸႅတ်ႈၸၢင်ႇ ရတၼႃႇဢၼ်ၸႅတ်ႈၸၢင်ႇ ဢၼ်ၸၢင်ႈလႆႈ ပိုင်ႈဢိင်သေ ပၼ်တၢင်းၸႂ်ယဵၼ်ၼႆႉ ပဵၼ်ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ သၢမ်ၸဝ်ႈ ၼၼ်ႉၵူၺ်းၶႃႈယဝ်ႉ။ ၸႄႈတွၼ်းၵဵင်းမႂ်ႇ ယွၼ်းတၢင်းႁူမ်ႈမိုဝ်းၵူႈၾၢႆႇ ငိူင်ႉဝႄႈလွင်ႈၽဝ်ပႃႇမႆႉထိူၼ်ႇၶိူဝ်း ႁႆႇသူၼ် တွၼ်ႈတႃႇတေလူတ်းယွမ်းမွၵ်ႇၵႂၼ်းၵွင်ႉ ၼႂ်းၸၼ်ႉလူမ်း ၸွမ်းၼင်ႇၶေႃႈပိုၼ်ၽၢဝ်ႇဝႆႉ ၼင်ႇႁိုဝ်တေၵုမ်းထိင်းလွင်ႈၽဝ်ၼႂ်းလၢႆလၢႆပိုၼ်ႉတီႈ လူၺ်ႈဢမ်ႇပၼ်ၽဝ်သင်သေဢိတ်း တႃႇတေႁဵတ်းႁႂ်ႈၸၼ်ႉလူမ်း ဢမ်ႇမီးမွၵ်ႇၵႂၼ်းၵွင်ႉၵႂၼ်းမူဝ်း PM 2.5 တႄႇဢဝ်ၼႂ်းဝၼ်းထီႉ 1 လိူၼ် 1 2568 တေႃႇထိုင်ဝၼ်းထီႉ 15 လိူၼ် 5 2568။ သင်ဝႃႈလူဝ်ႇလႆႈၽဝ်ၼႆၸိုင် တေလႆႈလူင်းသဵၼ်ႈမၢႆ ယွၼ်းၶႂၢင်ႉတီႈ ဢႅပ်ႉပလီႇၶေးသျိၼ်း ၾၢႆႇဒီး လႆႈယူႇၶႃႈ။ သင်ပူၼ်ႉပႅၼ် တေၺႃးတၢမ်ႇတူၵ်းၶွၵ်ႈ လႄႈ မႂ်တၢမ်ႇငိုၼ်း ဢမ်ႇပူၼ်ႉ 2,500 ဝၢတ်ႇ ဢမ်ႇၼၼ် တင်းသွင်ဢၼ်။ ၵဵင်းမႂ်ႇ ပၼ်ႁႅင်းတႃႇတေၸႂ်ႉထႅၵ်ႉၼူဝ်ႇလူဝ်ႇၸီႇ တႃႇတေၽဵဝ်ႈၵူၺ်ယိူဝ်ႇယုၵ်းယၵ်း လႄႈ မႂ်မႆႉမႂ်တွၵ်ႇ ၼႂ်းႁႆႈၼႂ်းသူၼ် ၼင်ႇႁိုဝ် လွင်ႈၽဝ်ပႃႇမႆႉတေလူတ်းယွမ်း လႄႈ ႁဵတ်းႁႂ်ႈသၽႃႇဝ ၾိင်ႈတိုၼ်းပဵၼ်ၸိုၼ်ႈသႂ်လီ တႃႇယိုၼ်းယၢဝ်းၶၢဝ်းႁိုင်။ သင်ထူပ်းႁၼ်လွင်ႈၽဝ်ၼႂ်းပိုၼ်ႉတီႈႁၢမ်ႈၽဝ် ဢမ်ႇၼၼ် ထူပ်းႁၼ်ၵူၼ်းႁဵတ်းၽိတ်း ၵပ်းသိုပ်ႇတိူင်ႇလၢတ်ႈၵႂႃႇလႆႈတီႈ 053-112-808 ဢမ်ႇၼၼ် 191 လႆႈ 24 ၸူဝ်ႈမူင်းၶႃႈ။ တူၼ်ႈမႆႉလွႆတႅၵ်ႇႁၢင်ႈလီဝႆႉ တီႈတင်းၼွင်ႉလႆႈႁၵ်ႉၵၼ် ၸိုင်ယိပ်းမိုဝ်းသေလႄႈ ၸွမ်းၵႄႈလွႆတႅၵ်ႇ ၸႂ်ႁၵ်ႉပႆႁႂ်ႈမၼ်းႁၢႆ သင်ဝႃႈႁဝ်းႁႃၸႂ်တင်းၼိူဝ်လုၵ်ႈၵဵဝ်ႇၵၼ် ၽႂ်ဢမ်ႇလူဝ်ႇၸၢင်ႈတေႃႇၵၼ်ယဝ်ႉၼေႃႈ။ ပေႃးဝႃႈယိင်းႁၵ်ႉၸၢႆးတႄႉၸိုင် ထွမ်ႇၵႂၢမ်းပီႈၸၢႆးလႄႈယိင်းဢိူၺ်း ၸိုဝ်ႈၶိူဝ်းႁဝ်းၼႆႉ ယႃႇပေလိုမ်း။ ၵေႃႈယိင်းႁႃၵူၺ်ႇဝၢႆးမိူင်းတူၺ်း လွႆမိူင်းတႆးႁဝ်းႁၢင်ႈလီ ပီႈလႄႈတင်းၼွင်ႉ ၸႂ်တင်းၼိူဝ်လိူတ်ႈၵဵဝ်ႇၵၼ် ဢမ်ႇလိုမ်းသေပွၵ်ႈယဝ်ႉၸၢႆးဢိူၺ်း။ ႁႅၼ်းမုင်ႈတူၺ်းလူ တွင်ႈၽႃႈႁၢင်ႈလီလႅင်းပၢင်ႇ ပဵၼ်တီႈလီၵတ်းယဵၼ်ၸႂ်တႄႉၼေႃႈ။ ပေႃးၸၢႆးႁၵ်ႉၼွင်ႉတႄႉၸိုင် ထွမ်ႇၵႂၢမ်းၼွင်ႉယိင်းလႄႈၸၢႆးဢိူၺ်း ၸိူဝ်ႉၶိူဝ်းႁဝ်းၼႆႉ ယႃႇပေလိုမ်း။ ၸၢႆးဢိူၺ်း။ ႁႅၼ်းမုင်ႈတူၺ်းလူ တွင်ႈၽၢင်လီလႅင်းပၢင်ႇ ပဵၼ်တီႈလီၵတ်းယဵၼ်ၸႂ်တႄႉၼေႃႈ။ ပေႃးဝႃႈၸၢႆးႁၵ်ႉၼွင်ႉတႄႉၸိုင် ထွမ်ႇၵႂၢမ်းၼွင်ႉယိင်းလႄႈၸၢႆးဢိူၺ်း ၸိူဝ်ႉၶိူဝ်းႁဝ်းၼႆႉ ယႃႇပေလိုမ်း။ ပီႈတင်းၼွင်ႉလႄႈ ၵျေႃႇမူၼ်ႈသိူဝ်း တီႈႁိမ်းလွႆမိူင်းတႆးႁၢင်ႈလီ မုင်ႈတူၺ်းတၢင်းလႂ် လီၵတ်းယဵၼ်ၸႂ်ယူႇ ၸူဝ်ႈႁဝ်းသူသေလၢႆဝႆႉယူႇ။ ပီႈလႄႈတင်းၼွင်ႉ ဝႆႈတၢင်းႁၵ်ႉသႅတ်ႉၸႃႇ ၽႂ်ဢမ်ႇလူဝ်ႇၸၢင်ႈတေႃႇၵၼ်ယဝ်ႉၼေႃႈ။ ၸၢႆးႁၵ်ႉယိင်း ယိင်းႁၵ်ႉၸၢႆးသေ တေႃႇထဝ်ႈတေႃႇၸၢႆးယိင်းပေႃးတၢႆ ၸိူဝ်ႉၶိူဝ်းႁဝ်းၼႆႉ ယႃႇပၼ်ႁၢႆ။ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ။ ပိုၼ်ပွႆႇသဵင်တၢင်းႁူင်းပွႆႇသဵင် AM 1476 ၵီႇလူဝ်ႇႁိူတ်ႉၶႃႈ။ ႁပ်ႉထွမ်ႇလႆႈတၢင်းရေႇတီႇယူဝ်ႇဢွမ်လူမ်း AM 1476 ၵီႇလူဝ်ႇႁိူတ်ႉၶႃႈ။ ႁပ်ႉထွမ်ႇလႆႈတီႈတၢင်းဢွၼ်ႇလၢႆးၼႆႉၶႃႈ တၢင်းၽဵတ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈၼေႃႈ။ ႁပ်ႉထွမ်ႇလႆႈလၢႆတီႈလၢႆတၢင်းၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ်တေလႆႈတူၺ်းပႃးတၢင်းလၢႆႉၾ်ၼႂ်းတိၵ်ႉတွၵ်ႉၸွမ်းၼႆႉၶႃႈ။ ပိုၼ်ပွႆႇသဵင် ႁဝ်းယူႇတီႈႁူင်းပွႆႇသဵင်ဢီႈသင် AM 1476 ၵီႇလူဝ်ႇႁိူတ်ႉ ဢမ်ႇၸႂ်ႈ FM ၶႃႈၼေႃႈ ပဵၼ် AM ၶႃႈ။ ပဵၼ် AM 1476 ၵီႇလူဝ်ႇႁိူတ်ႉ ပဵၼ်ႁူင်းပွႆႇသဵင်ႁၢပ်ႇၵၢၼ်ၶုၼ်မိူင်းထႆး ယူႇတီႈၵဵင်းမႂ်ႇ သဵၼ်ႈတၢင်း 49 ประชาสัมพันธ์ ဢိူင်ႇၸၢင်ႉၵၢၼ်း ဝဵင်းၵဵင်းမႂ်ႇ 50100 ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ မၢႆၾူၼ်းၵပ်းသိုပ်ႇၼႆၶႃႈ 053 276 007 ၶႃႈ ပီႈၼွင်ႉၶဝ် 053 276 007 ၼႆၶႃႈ။ ဢေႃႈ မႃးၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မိူဝ်ႈၼႆႉၼၼ်ႉၼႆၵေႃႈ တေထိုင်မႃးၼႂ်းဝၼ်းဢင်းၵၢၼ်း ထီႉ 18 လိူၼ်ထူၼ်ႈ 2 2025 ပီတႆး 2119 ပီၵေႃးၸႃႇ 1386 ၶု ပဵၼ်လိူၼ် 3 လွင် 6 ၶမ်ႈ ယူႇၸွမ်းၵၼ်တင်းၶႃႈ မေႃၶၢဝ်ၼူၼ်း သုၽႃႇဝၼ်း ၶျိူဝ်းသႃႇရဝိၼ်းၶႃႈ ပဵၼ်ဢူၺ်းၵေႃႉဢူၺ်းသေႇ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် တီႈၼႆႈၶႃႈ။ ၶၢဝ်ႇငၢဝ်းဢွၼ်တၢင်း တေဢဝ်မႃးတေႃႇတႆႇၶႄႇၼႄ ၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ပဵၼ်ၶၢဝ်ႇငၢဝ်း ၾူၼ်ၾူၼ်လူမ်းလူမ်း ၾိင်ႈၾႃႉရႃႇသီႇ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈၼႆၶႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉ တေမီးမွၵ်ႇၵုမ်ႇသုမ်ႇမူၺ် မွၵ်ႇမူၺ် ၼမ်ႉၼၢႆး တူၵ်းလူင်းသုမ်ႇ ၼႂ်းၵၢင်ၼႂ် ဢွင်ႈတီႈတၢမ်း ၸွမ်းတၢပ်ႈသၼ်လွႆသုင် ၼႆၼၼ်ႉၶႃႈ။ ယဝ်ႉၵေႃႈ တေမႆႈမႃးယဝ်ႉၶႃႈ တႃႇလဵဝ် ဢမ်ႇပေႃးၵတ်းယဝ်ႉၼႆၶႃႈၼေႃႈ။ မၢင်ပိုၼ်ႉတီႈၼႆၶႃႈ တေၸၢင်ႈမီးၾူၼ်တူၵ်းလူင်းမႃး ႁူဝ်ပၢၵ်ႇမၼ်း 10% ၼႂ်းပိုၼ်ႉတီႈ ယဝ်ႉၵေႃႈ တေမီးလူမ်းႁႅင်းၽတ်ႉပဝ်ႇမႃး တီႈတၢင်းၸႄႈတွၼ်ႈၵမ်ႇၽႅင်ၽဵတ်ႉ တၢင်းၽိၸိတ်ႉ လႄႈ ၽဵတ်ႉၶျပုၼ်းၶႃႈ။ လူမ်းၵတ်းလူမ်းယဵၼ် တေမီးယူႇတီႈ 15 ထိုင် 22 ဢူင်းသႃႇတီႇၵရီႇၶႃႈၼေႃႈ။ ယဝ်ႉၵေႃႈ ဝၢႆးဝၼ်း တေမီး 33 ထိုင် 38 ဢူင်းသႃႇတီႇၵရီႇၶႃႈ ပီႈၼွင်ႉႁဝ်းၶဝ်။ ၶၢဝ်းတၢင်း 7 ဝၼ်းတၢင်းၼႃႈၼၼ်ႉၼႆၶႃႈ ၸႃႉၸိူဝ်းဢၼ်ယူႇၸွမ်းၼမ်ႉပၢင်ႇလၢႆႇ လႄႈ ႁိမ်းၼမ်ႉပၢင်ႇလၢႆႇ ၸဵမ်ၸိူဝ်းၼႆႉ လူဝ်ႇလႆႈၾၢင်ႉၵၼ်ဝႆႉ ၼႆၼၼ်ႉၶႃႈ။ တေၸၢင်ႈမီးၾူၼ်မႃး လူမ်းႁႅင်းၼႆၶႃႈ ၼမ်ႉပၢင်ႇလၢႆႇ တေၸၢင်ႈၶိုၼ်ႈသုင် ၵွပ်ႈပိူဝ်ႈၼၼ် တေၵႂႃႇလႆႈပႆလႆႈၼႆ လူဝ်ႇလႆႈထွမ်ႇတူၺ်း ၶၢဝ်ႇငၢဝ်း ၾူၼ်ၾူၼ်လူမ်းလူမ်း ၾိင်ႈၾႃႉရႃႇသီႇၵၼ်ၵွၼ်ႇ ၼင်ႇႁိုဝ်ပေႃးတေၵႂႃႇလႆႈ လွတ်ႈၽေး ယဝ်ႉၵေႃႈ ဢမ်ႇပဵၼ်ၽေးတွၼ်ႈတႃႇႁဝ်းၶႃႈၼၼ်ႉ ၼႆၼၼ်ႉၶႃႈ။ ၼႆၵေႃႈ မႃးၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈဢေႃႈ။ သိုပ်ႇၼၼ်ႉမႃးၼႆၶႃႈ ထွမ်ႇတူၺ်းၶၢဝ်ႇငၢဝ်းၵၼ်ထႅင်ႈဢိတ်းဢီႈၵွၼ်ႇၶႃႈၼႃႈ ပီႈၼွင်ႉႁဝ်းၶဝ် ၸူဝ်ႈၵႃႈတေၵႂႃႇငိၼ်းထွမ်ႇ ၽဵင်းၵႂၢမ်းၼၼ်ႉ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ႁဝ်းၶႃႈၵေႃႈ ၶတ်းၸႂ်ဢဝ်မႃးၽၢၵ်ႇတွၼ်ႈတူၺ်းထိုင် ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းယဝ်ႉ ၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၸိုင်ႈၸႄႈတွၼ်ႈၵဵင်းမႂ်ႇၼၼ်ႉၼႆၶႃႈ ပိုတ်ႇပၼ် ၼႆၼၼ်ႉၶႃႈ တွင်ႈတႃႇတေပိုတ်ႇပၼ်ၶၢႆႉၼႆၶႃႈ ဢွင်ႈတီႈ ပိူၼ်ႈႁွင်ႉဝႃႈ ၶၢႆႉရူးရၵ်ႉၼႆၶႃႈ တွၼ်ႈတႃႇတေသိုပ်ႇႁုၼ်ႈမုၼ်းလႅင်း တွၼ်ႈတႃႇတေၵူၼ်းဢၼ် ပၼ်ႁႅင်းၵူၼ်းဢၼ်တိတ်းၸပ်းယႃႈမဝ်းၵမ်ၼၼ်ႉၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ တၢင်းၸႄႈတွၼ်ႈၵဵင်းမႂ်ႇ သမ်ၼၵ်းငၢၼ်းၶုမ်ပရၽိုတ်ႉ ၸႄႈတွၼ်ႈၵဵင်းမႂ်ႇၶဝ်ၼၼ်ႉၼႆၵေႃႈ ၸတ်းၶူင်းၵၢၼ်ၼႆၼၼ်ႉၶႃႈ တွၼ်ႈတႃႇတေလူလွမ်တူၺ်းထိုင် လွင်ႈၾိင်ႈယၢမ်ႈၵူၼ်းဢၼ်တိတ်းၸပ်းယႃႈမဝ်းၵမ် ၽၢႆႇတႂ်ႈၸိုဝ်ႈႁွင်ႉဝႃႈ ၶၢႆႉရူးရၵ်ႉၼႆၼၼ်ႉၶႃႈ။ ၼင်ႇႁိုဝ်ပေႃးတေဢမ်ႇတိတ်းၸပ်းယႃႈမဝ်းၵမ် ၵူႈသမ်ႇသႅၼ်းပိူင်ၼၼ်ႉၼႆၶႃႈ ဢမ်ႇဝႃႈတေပဵၼ် တူၺ်းတၢင်းၽၢႆႇပၢႆးၸႂ်ၼႆၶႃႈ ၽၢႆႇတၢင်းလွင်ႈႁဵတ်းလွင်ႈသၢင်ႈ ၸဵမ်ၸိူဝ်းၼၼ်ႉၶႃႈၼေႃႈ။ ၸိူဝ်းၼႆႉ ပိူၼ်ႈၵေႃႈတေမီးၸဝ်ႈၼႃႈတီႈ ပိူၼ်ႈလူလွမ်တူၺ်းထိုင်ၵၼ် ၼင်ႇႁိုဝ်ပေႃးတေငိူင်ႉဝႄႈပႅတ်ႈလွင်ႈယႃႈမဝ်းၵမ် ၸဵမ်ၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ဢဝ်ၶၢဝ်ႇငၢဝ်းၼႆႉ မႃးၽၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈ။ ၶၢဝ်ႇငၢဝ်းထႅင်ႈၼိုင်ႈဢၼ်ၶႃႈ ပဵၼ်ဢၼ်လီတူၵ်းၸႂ်တိုၼ်ႇၽၢၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ မီးၼၢင်းယိင်းၼႆၶႃႈ လႆႈၵႂႃႇပဵၼ် လႆႈလူင်းၵႂႃႇႁပ်ႉၵၢၼ်ငၢၼ်း ပိူၼ်ႈႁွင်ႉဝႃႈဢီႈသင် သၢဝ်ဢဵၼ်ႁႃႉ ဝီဢဵၼ် ဢီႈသင်ဢီႈသင် မၼ်းမီးၼမ်ၼႃႇ တူဝ်လိၵ်ႈႁွင်ႉမၼ်းၼၼ်ႉၶႃႈၼႃႇ။ ၵေႃႈ ပီႈၼွင်ႉမိူင်းၶႄႇၶဝ်ၼၼ်ႉၼႆၶႃႈ လႆႈမႃးႁွင်ႉၵႂႃႇ မၼ်းၼၢင်းၵေႃႈလႆႈၵႂႃႇသေၼႆၶႃႈ။ ဢွၵ်ႇၵႂႃႇမွၵ်ႈ 1 မူင်း 2 မူင်း ၵၢင်ၶိုၼ်းလိုၵ်ႉလူင်ၼၼ်ႉၶႃႈၼႃႇ ၽိူဝ်ႇၵႂႃႇယဝ်ႉ ပိူၼ်ႈၵေႃႈၸႂ်ႉမၼ်းလဵၼ်ႈယႃၼႆၶႃႈ ပိူၼ်ႈၸႂ်ႉမၼ်းဢပ်ႉယႃၼႆၶႃႈၼေႃႈ ဢပ်ႉယႃ ဢဝ်မႃး ၽိူဝ်ႇဝႃႈ ဝၢႆးမႃးၵၢင်ၼႂ် ၸဝ်ႈၸဝ်ႈၵေႃႈ ႁူပ်ႉႁၼ်တူဝ်တၢႆမၼ်းၼၢင်းၼၼ်ႉၵူၺ်းၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉ ယၢမ်းၽွင်းတေႃႈလဵဝ် ၸႃႉၸိူဝ်းဢၼ်ပဵၼ် ၼုမ်ႇသၢဝ်ယိင်းႁၢတ်ႈႁၢႆးႁဝ်းၶဝ်ၼၼ်ႉ လူဝ်ႇလႆႈၾၢင်ႉၵၼ်ဝႆႉ ၵဵဝ်ႇၵပ်းလွင်ႈ ပေႃးႁဵတ်းၵၢၼ်ႁပ်ႉၵၢၼ် ဢၼ်ပဵၼ်သၢဝ်သႆႉလၢႆးႁႃႉ သၢဝ်ဢၼ်ႁပ်ႉၵၢၼ် ၵႂႃႇပဵၼ်သၢဝ်ဢဵၼ်ႁႃႉ ၵႂႃႇလႄႇၸွမ်းပိူၼ်ႈႁႃႉ ၸဵမ်ၸိူဝ်းၼင်ႇၼႆၶႃႈၼေႃႈ။ ပိူၼ်ႈတေ မၢင်ဢၼ် ပိူၼ်ႈတေၸႂ်ႉလဵၼ်ႈယႃႈမဝ်းၵမ်ၼၼ်ႉၶႃႈၼႃႇ ပီႈၼွင်ႉၶႃႈ။ ပိူၼ်ႈၸႂ်ႉယႃႈမဝ်းၵမ် ဢမ်ႇဝႃႈတေပဵၼ်ယႃႈၶေး ယႃႈဢီး ယႃႈဢၢႆႉသ်ၼႆၶႃႈ ယႃႈႁႅပ်ႉပီႇဝေႃးတိူဝ်ႇ ၸဵမ်ၸိူဝ်းၼႆႉၶႃႈၼေႃႈ။ လၢႆလၢႆလွင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူင်း တေႁၼ်ပၼ်ႁႃဝႃႈ လႆႈသဵင်ႈဢသၢၵ်ႈၵႂႃႇၸွမ်းမၼ်းယဝ်ႉၼႆၼၼ်ႉၶႃႈ။ တေႃႈလဵဝ်ၵေႃႈ ပဵၼ်ပၼ်ႁႃယႂ်ႇလူင်ၵၼ်တင်းမိူင်းၸိုင်ႈထႆး ယဝ်ႉၵေႃႈ ပိူၼ်ႈၵေႃႈတိုၵ်ႉၵႂၢတ်ႇလၢင်ႉၵၼ် ၵဵဝ်ႇၵပ်းလွင်ႈယႃႈမဝ်းၵမ်ယူႇ။ လွင်ႈတၢင်းၸိူဝ်းၼႆႉၵေႃႈ ထုၵ်ႇလီလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ၸႃႉၸိူဝ်းဢၼ်သၢဝ်သၢဝ်လႄႈ ၼုမ်ႇၼုမ်ႇၶဝ် ဢၼ်ႁပ်ႉၵၢၼ်ႁဵတ်းသၢဝ်ဢဵၼ် မၢဝ်ႇဢဵၼ်ၶဝ် ၸဵမ်ၸိူဝ်းၼႆႉၶႃႈၼႃႇ။ မၼ်းတေႁွင်ႉလၢႆလၢႆဢၼ်ၶႃႈၼႃႇ ဢဵၼ်ဝႃႈ PVP ဢီႈသင်လၢႆလၢႆၵေႃႈ ဢမ်ႇႁူႉၶႃႈၼႃႇ။ မၼ်းတေမီးၼမ် ဢၼ်ၼႆႉၵေႃႈ မၼ်းပဵၼ်ၸိုဝ်ႈႁွင်ႉၶဝ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၶႃႈ ပေႃးဝႃႈမၢင်ၵေႃႉၼႆႉဝႃႈ ၶႂ်ႈလႆႈငိုၼ်းၼမ်ပူၼ်ႉတီႈၼၼ်ႈၽႅဝ်ၼႆၵေႃႈ တေႁဵတ်းၵႂႃႇလွင်ႈတၢင်းၸိူင်ႉၼႆၼႆၼၼ်ႉၶႃႈ။ ၵေႃႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ၵႃႈၶၼ်မၼ်းၵေႃႈတေမီး သၢဝ်ဢဵၼ်ၵေႃႈတေဢၢၼ်ႇပဵၼ်ၸူဝ်ႈမူင်းႁႃႉ 1000 2000 ႁႃႉ ၼႆၼၼ်ႉၶႃႈ။ တေမီးလၢႆလွင်ႈလၢႆဢၼ်ၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ၵုင်းထဵပ်ႈ ၾူၼ်တူၵ်းၼၵ်းႁႅင်းၼႃႇၶႃႈ။ ဢူဝ်ႈ ယိၼ်းၸူမ်းၶွပ်ႈၸႂ်တီႈမွၵ်ႇလၢတ်ႈထိုင်ၵၼ်ၶႃႈ။ ပၢင်သိုဝ်ႉၼႆဝႃႈႁိုဝ်ၶႃႈၵေႃႈ မိူဝ်ႈၵႆႈ ပၢင်သိုဝ်ႉ ၾူၼ်ႁႃယႂ်ႇၼၼ်ႉၶႃႈ ၼႂ်းၵၢင်ႁၢဝ်ဝၢၼ်ႈ ဢေႃႈၶႃႈ ယိၼ်းၸူမ်းၶႃႈ ၵူႈၵေႃႉၶႃႈၼႃႇ တီႈတူင်ႉတၵ်ႉၵၼ်ၶဝ်ႈမႃးၶႃႈ။ ၵွပ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ ၵဵဝ်ႇၵပ်းလွင်ႈႁဵတ်းၵၢၼ် ဢမ်ႇဝႃႈၽူႈယိင်း ဢမ်ႇဝႃႈၵူၼ်းၸၢႆး လူဝ်ႇလႆႈၾၢင်ႉၵၼ်ဝႆႉၼႆၶႃႈ။ ၵမ်းမႃး တၢင်းၵိၼ်တၢင်းယမ်ႉႁဝ်းၶႃႈၼႆႉၵေႃႈ လမ်ႇလွင်ႈ ၵူဝ်ပိူၼ်ႈလႃႈလီမႃးလၵ်ႉသႂ်ႇၼႂ်းၵွၵ်းႁဝ်းၶႃႈ ဢမ်ႇပဵၼ်ယႃႈလူႉသုမ်းၸၢတ်ႈပၢၼ်ၼႆ ဢမ်ႇဝႃႈတေပဵၼ်ယႃႈဢီးယႃႈဢၢႆႉ ႁဵတ်းႁႂ်ႈမီးတၼ်ႇႁႃႇဢႃႇရူမ်ႇ ၸဵမ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ လၢႆလွင်ႈလၢႆဢၼ် ပေႃးဢမ်ႇႁူႉထိုင်ၶိတ်ႇမၼ်းၼႆၸိူင်ႉၼၼ် မၼ်းတေႁဵတ်းႁႂ်ႈထိုင်ဢသၢၵ်ႈသၢႆၸႂ်လႆႈၼႆၶႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇၾၢင်ႉဝႆႉပၼ်ပီႈၼွင်ႉၶဝ်လႄႈ တေႃႈလဵဝ်ပိူၼ်ႈၵေႃႈ ၵႂၢတ်ႇလၢင်ႉၵၼ် ယဝ်ႉၵေႃႈ သိုပ်ႇၸွမ်းႁႃၼႂ်းလွင်ႈၼႆႉထႅင်ႈယူႇၼႆၼၼ်ႉၶႃႈ။ ပီႈၼွင်ႉၶဝ်ၵေႃႈ ၽၢၵ်ႇၾၢင်ႉဝႆႉၸွမ်းၶႃႈၼေႃႈ။ ၼိုင်ႈၽဵင်းၵႂၢမ်းၶႃႈ။ ဢၼ်ၼႆႉတေပဵၼ်ၽဵင်းၵႂၢမ်း ဢၼ်တီႈၼွင်ႉသၢဝ်တၢင်းမိူင်းၵွၵ်ႇ တၢင်းမိူင်းရယွင်း ၽၢၵ်ႇမႃးပၼ်ဝႃႈ ပိုတ်ႇပၼ်ၵႂၢမ်းၼွင်ႉဢိတ်းၼိုင်ႈၶႃႈ ၼႆၼၼ်ႉၶႃႈ။ ၼႆႉပဵၼ်ၽဵင်းၵႂၢမ်း ၶႂ်ႈလိုမ်းမႂ်း ၼႆၼၼ်ႉၶႃႈ။ ယိင်းသႅင်ထႃး ႁွင်ႉဝႆႉၶႃႈၼႃႈ။ သိုပ်ႇငိၼ်းထွမ်ႇၸွမ်းၵၼ်ၶႃႈၼေႃႈ။ ၶႃႈ ၶႂ်ႈလိုမ်းမႂ်းၶႃႈ ၼိုင်ႈၽဵင်းၵႂၢမ်း ၼွင်ႉသႅင်ထႃး ႁွင်ႉဝႆႉၶႃႈၼႃႇ မႃးၽၢၵ်ႇတွၼ်ႈ ထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈ။ ႁပ်ႉထွမ်ႇယူႇတီႈလႂ်တၢင်းလႂ်ၼႆၶႃႈ မွၵ်ႇလၢတ်ႈတွင်ႈ တေႃႇတႆႇထိုင်ၵၼ်လႆႈၼႆၶႃႈ။ မႂ်ႇသုင်ၶႃႈ ၶႂ်ႈယွၼ်းၵႂၢမ်းၶႃႈ ႁၵ်ႉပဵၼ်တႃႇၶိုၼ်းယၢၼ်ယိင်း ႁွမ်ၶိူဝ်း ႁွင်ႉဝႆႉၶႃႈ။ ႁဵတ်းသင်တူဝ်လိၵ်ႈတႆးပီႈၶဝ် မၼ်းၶၢတ်ႇၶၢတ်ႇႁၢႆႁၢႆဝႆႉၶႃႈ။ တေၶတ်းၸႂ်ႁႃပၼ်ၶႃႈၼႃႇ။ မႃးထွမ်ႇတူၺ်းၶၢဝ်ႇငၢဝ်းၵၼ်ထႅင်ႈဢိတ်းဢွၼ်ႇၼိုင်ႈၶႃႈ ပီႈၼွင်ႉႁဝ်းၶဝ်။ ယၢမ်းၽွင်းတေႃႈလဵဝ်ၵေႃႈ ၸွမ်းၼင်ႇဢၼ်ပိူၼ်ႈလႆႈပိုၼ်ၽၢဝ်ႇဝႆႉဝႃႈ ဢမ်ႇပၼ်ၽဝ်ၵူႈလွင်ႈ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 1 ထိုင်ဝၼ်းထီႉ 15 လိူၼ်ထူၼ်ႈ 5 2025 ၼၼ်ႉၼႆၶႃႈ။ ၽၢႆႇတၢင်းၽူႈၵွၼ်းၸႄႈတွၼ်ႈၵဵင်းမႂ်ႇ ၼၢႆးၼိရတ်ႉ ၽူင်းသိတ်ႉထိထႃႇဝွၼ်းၵေႃႈ မွၵ်ႇလၢတ်ႈထိုင်ဝႃႈၼႆၶႃႈ ယၢမ်းၽွင်းတေႃႈလဵဝ် သင်ႇၵၢၼ်ပၼ်ၼႆၶႃႈ ဢွင်ႈတီႈၽၢႆႇႁႄႉၵင်ႈလႄႈ ၵႅတ်ႇၶႄလွင်ႈၾႆးမႆႈပႃႇထိူၼ်ႇ မွၵ်ႇၵႂၼ်းၵွင်ႉၵႂၼ်းမူဝ်း PM 2.5 တၢင်းၸႄႈတွၼ်ႈၵဵင်းမႂ်ႇ ၽိူမ်ႉတိူဝ်းပၼ်ၼႆၶႃႈ တွၼ်ႈတႃႇတေၵူတ်ႇၸႅတ်ႈၵူတ်ႇထတ်းတူၺ်း ၼႂ်းပိုၼ်ႉတီႈပႃႇထိူၼ်ႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁႂ်ႈၸဝ်ႈၼႃႈတီႈၶဝ်ၵူတ်ႇၸႅတ်ႈတူၺ်း ၼင်ႇႁိုဝ်ပေႃးတေဢမ်ႇမီးၵူၼ်းလၵ်ႉၽဝ်ပႃႇထိူၼ်ႇ ၸိူဝ်းၼၼ်ႉ ယဝ်ႉၵေႃႈ ႁႂ်ႈႁႄႉၵင်ႈၵႅတ်ႇၶႄ ႁႂ်ႈၶိုတ်းတၼ်းလႄႈ မွတ်ႇပႅတ်ႈၵမ်းလဵဝ် ၼင်ႇႁိုဝ်ပေႃးတေဢမ်ႇမီးမွၵ်ႇၵႂၼ်းၵွင်ႉၵႂၼ်းမူဝ်း ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ ၶတ်းၸႂ်ဢဝ်မႃးၽၢၵ်ႇတွၼ်ႈ ထိုင်ပီႈၼွင်ႉၶဝ်။ ယဝ်ႉၵေႃႈ ၼႂ်းၶၢဝ်းတၢင်း ဢၼ်တီႈပိူၼ်ႈႁၢမ်ႈၽဝ်ၼႆႉ 25 ၸႄႈဝဵင်း တၢင်းၸႄႈတွၼ်ႈၵဵင်းမႂ်ႇ ပိူၼ်ႈၵေႃႈတေလႆႈမီးလွင်ႈတၢင်းႁူမ်ႈမိုဝ်းၵၼ်သေ သင်ၸိူဝ်ႉဝႃႈ ႁူပ်ႉထူပ်းႁၼ်ၵူၼ်းၽဝ်ၼႆၼၼ်ႉၸိုင် ၽဝ်ပႃႇထိူၼ်ႇၶိူဝ်းႁႆႈသူၼ်ၸိူဝ်းၼႆႉ လူဝ်ႇလႆႈၵႂႃႇၸႅင်ႈ တိူင်ႇလၢတ်ႈတီႈပူႇၵႄႇပူႇၵၢင်ႉဝၢၼ်ႈ ၼင်ႇႁိုဝ်ပေႃးတေဢဝ်တၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈပိူၼ်ႈမီးဝႆႉၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈ ထိုင်ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ သိုပ်ႇၼၼ်ႉမႃးတူၺ်းထႅင်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ် တေလႆႈႁၼ်ဝႃႈ ယၢမ်းၽွင်းတေႃႈလဵဝ် လွင်ႈၵႅင်ႉၶေႃးသဵၼ်ႇတိူဝ်ႇ ယွၵ်ႇလႅၼ်ႁဵတ်းပဵၼ်ၸဝ်ႈၼႃႈတီႈပလိၵ်ႈၶဝ် တၢင်းပွႆးပဵတ်ႇၼၼ်ႉၼႆၶႃႈၼေႃႈ ယွၵ်ႇလႅၼ်ငိုၼ်း ဢၢင်ႈဝႃႈပဵၼ်ၸဝ်ႈၼႃႈတီႈ တၢင်း สภ.แม่โจ้ ၸဵမ်ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၼႆၼၼ်ႉၶႃႈၼေႃႈ ၵေႃႈလူဝ်ႇလႆႈၾၢင်ႉၵၼ်ဝႆႉ လွင်ႈယွၵ်ႇလႅၼ်ၼၼ်ႉၶႃႈၼႃႇၼေႃႈ ၼင်ႇႁိုဝ်ပေႃးတေဢမ်ႇႁူပ်ႉထူပ်းၺႃး ယဝ်ႉၵေႃႈ တူၵ်းၺႃးပဵၼ်ယိူဝ်ႇၵႅင်ႉၶေႃးသဵၼ်ႇတိူဝ်ႇ လွင်ႈၵူၼ်းယွၵ်ႇလႅၼ်ၼိူဝ်ဢွၼ်ႇလၢႆး ၸဵမ်ၸိူဝ်းၼႆႉၼၼ်ႉၼႆၶႃႈ။ ဢၼ်ၼႆႉၵေႃႈ မႃးၽၢၵ်ႇပၼ်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၼင်ႇႁိုဝ်ပေႃးတေၵႆႁၢင်ႇ ဢမ်ႇတူၵ်းၺႃးလွၵ်းလၢႆးယိူဝ်ႇ ၸဵမ်ၸိူဝ်းၼႆႉၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ တေႃႈလဵဝ် တၢင်းပဵၼ်ၶႆႈဝတ်ႉယႂ်ႇၶႃႈ ၵေႃႈၽိူမ်ႉတိူဝ်းၼမ်မႃးထႅင်ႈၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၶႆႈဝတ်ႉယႂ်ႇၼႆႉၶႃႈ ၼမ်ၼႃႇၼႆၶႃႈ။ ၼႂ်းၶၢဝ်းတၢင်း 15 ဝၼ်းၼႆႉၵူၺ်းၼႆၶႃႈ ၵူၼ်းပဵၼ်မီးဝႆႉယူႇ 90,000 ပၢႆ 91,238 ၵေႃႉၶႃႈ ပီႈၼွင်ႉႁဝ်းၶဝ်။ လွင်ႈတၢင်းၸိူင်ႉၼႆၶႃႈၼႃႇ တႄႇဢဝ်လိူၼ်ၼိုင်ႈၼႆႉမႃးၵူၺ်းၼႆၶႃႈၼေႃႈ ၵွပ်ႈပိူဝ်ႈၼၼ် ၵူၼ်းပဵၼ် ယဝ်ႉၵေႃႈ သဵင်ႈဢသၢၵ်ႈသၢႆၸႂ်ၵႂႃႇ လူၺ်ႈတၢင်းပဵၼ်ၶႆႈဝတ်ႉယႂ်ႇၼႆႉယဝ်ႉ ၵဝ်ႈၵေႃႉယဝ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် ယႃႇပေဝႆႉမဝ်မၢင် ယူႇဢမ်ႇလီၵိၼ်ဢမ်ႇဝၢၼ် ၵႂႃႇႁူပ်ႉထူပ်းမေႃယႃ ၶၼ်ၶၼ်ၽႂ်းၽႂ်းၶႃႈ ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈႁပ်ႉႁူႉ ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ လိုဝ်ႈႁႂ်ႈလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်း ဢၼ်ယွၼ်းၵၼ်ၶဝ်ႈမႃး ၵၢၼ်မိူင်းလႄႈလုၵ်ႈမေးၵၼ်ၵွၼ်ႇၶႃႈ။ ဢမ်ႇထၢင်ႇလႄႈ ပီႈလႆႈၽၢတ်ႇယၢၼ်သူတင်းလုၵ်ႈ မိူင်းတႆးလူင်ႁဝ်းၼႆႉ ယွၼ်ႉမၼ်းပႆႇပႃးၵတ်းယဵၼ် မေးႁၵ်ႉဢိူၺ်း ပီႈတေလႆႈတိုၵ်ႉၶဵၼ် ဝၢင်းၶႂၢင်းလႄႈပွင်ႇၸႂ်လူး ၵွပ်ႈဢမ်ႇၸၢင်ႈႁဵတ်းႁိုဝ် ပေႃးဝႃႈပူၼ်ႉၽွၼ်းယဝ်ႉ ပီႈတေဝၢႆႇပွၵ်ႈမိူဝ်းႁႃ။ ဢမ်ႇထၢင်ႇသူတေပေႉၸႂ်ႁူမ်ႈမိုဝ်းၸွမ်းပိူၼ်ႈ မိူဝ်းသိူဝ်းလူၺ်ႈၸွမ်းၸႂ်ပိူၼ်ႈ မီးငိုၼ်းၶမ်းၼမ်ၼမ် မေးႁၵ်ႉဢိူၺ်း သူၵႅၼ်ႇပႄႇႁဵတ်းလႆႈ ပေႃးဝႃႈလုၵ်ႈယႂ်ႇသုင်မႃး ႁႃးတေႁဵတ်းၸိူင်ႉႁိုဝ် ႁွင်ႉႁႃမႄႈမီးလႂ် ပီႈတေတွပ်ႇလၢတ်ႈၸိူင်ႉႁိုဝ် ဝၢႆႇပွၵ်ႈသေ ၶိုၼ်းမႃးၸူးဢွင်ႈၵဝ်လႄႈ ဢီးလူလုၵ်ႈႁႃလူ ဝူၼ်ႉထိုင်လုၵ်ႈႁႃလူ ၵူဝ်လုၵ်ႈလႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၵူၼ်းၼိုင်ႈ မေးႁၵ်ႉဢိူၺ်း သူထုၵ်ႇလီဝူၼ်ႉထိုင်ၵၢင်ၸႂ်ႁဝ်း ၵၢၼ်မိူင်းၵေႃႈၽၢႆႇၼိုင်ႈ လုၵ်ႈမေးထႅင်ႈၽၢႆႇ ယွင်ႈတၢႆယဝ်ႉၵဝ်ႇ။ သဵင်ၶၼ်ဝၢၼ်တွင်လွၼ်ႉၵေႃႈ ၸိုင်ပေၶေႃၶူမ်ၸႂ် မႂ်းႁွင်ႉႁႃၵေႃႈ မႂ်းႁၵ်ႉၶႃႈ တွင်လေႃးၶႃႈမွၼ်းၼွႆႉ မႂ်းၸွႆႈလူ ႁွင်ႉႁႃပၼ်မေးၵဝ် ၼႂ်းမိူင်းၵူၼ်းလူင်လုၵ်ႈၼႆႉ ပေႃးဢမ်ႇမီးမၼ်းၸိုင် ၵဝ်ဢမ်ႇၸၢင်ႈသဝ်းယဝ်ႉ မႂ်းၸွႆႈမွၵ်ႇပၼ်ဢိတ်းၼိုင်ႈ ဢမ်ႇထၢင်ႇသူတေပေၸႂ်ႁူမ်ႈမိုဝ်းၸွမ်းပိူၼ်ႈ မိူဝ်ႈသိူဝ်းလူၺ်ႈၸွမ်းၸႂ် ပိူၼ်ႈမီးငိုၼ်းၶမ်းၼမ်ၼၼ်ႉ မေးႁၵ်ႉငွႆႈ သူၵႅၼ်ႇပႄႇႁဵတ်းလႆႈ ပေႃးဝႃႈလုၵ်ႈယႂ်ႇသုင်မႃး ႁႃတေႁဵတ်းၸိူင်ႉႁိုဝ် ႁွင်ႉႁႃမႄႈမီးလႂ် ပီႈတေတွပ်ႇလၢတ်ႈၸိူင်ႉႁိုဝ် ဝၢႆးပွၵ်ႈသေ ၶိုၼ်းမႃးၸူးဢွင်ႈၵဝ်လႄႈ ဢီးလူလုၵ်ႈႁႃလူ ဝူၼ်ႉထိုင်လုၵ်ႈႁႃလူ ၵူဝ်လုၵ်ႈလႆႈၼႃႈလဵၵ်ႉၼႂ်းတႄႇၵၢင်ပိူၼ်ႈၵူၼ်းၼၼ်ႉ မေးႁၵ်ႉဢိူၺ်း သူထုၵ်ႇလီဝူၼ်ႉထိုင်ၵၢင်ၸႂ်ႁဝ်း ၵၢၼ်မိူင်းၵေႃႈၽၢႆႇၼိုင်ႈ လုၵ်ႈမေးထႅင်ႈၽၢႆႇၼိုင်ႈ မၢင်ၵမ်းမႃးၵေႃႈ ၶႂ်ႈယွင်ႈတၢႆယဝ်ႉၵဝ်ႇ ဝၢႆးပွၵ်ႈသေ ၶိုၼ်းမႃးၸူးဢွင်ႈၵဝ်လႄႈ ဢီးလူလုၵ်ႈႁႃလူ ဝူၼ်ႉထိုင်လုၵ်ႈႁႃလူ ၵူဝ်လုၵ်ႈလႆႈၼႃႈလဵၵ်ႉၼႂ်းတႄႇၵၢင်ပိူၼ်ႈၵူၼ်းၼၼ်ႉ မေးႁၵ်ႉဢိူၺ်း သူထုၵ်ႇလီဝူၼ်ႉထိုင်ၵၢင်ၸႂ်ႁဝ်း ၵၢၼ်မိူင်းၵေႃႈၽၢႆႇၼိုင်ႈ လုၵ်ႈမေးထႅင်ႈၽၢႆႇၼိုင်ႈ မၢင်ၵမ်းမႃးၵေႃႈ ၶႂ်ႈယွင်ႈတၢႆယဝ်ႉၵဝ်ႇ ပွၵ်ႈၶိုၼ်းမႃးလႄႈ မႄႈဢွၼ်ႇပီႈႁၵ်ႉဢိူၺ်း။ လၢတ်ႈဝႃႈ ၵၢၼ်မိူင်းလႄႈလုၵ်ႈမေးၼႆၼၼ်ႉၶႃႈဝႃႈ ၵၢၼ်ဢီႈသင်သေဢမ်ႇဝႃႈၼႆၶႃႈၼေႃႈ မေႃဢီႈသင်ၵေႃႈ လူဝ်ႇလႆႈဢဝ်ၼႃႈၵၢၼ်ဢၼ်ၼၼ်ႉ ပဵၼ်လၵ်းၼၼ်ႉၶႃႈ တွၼ်ႈတႃႇတေႁဵတ်းၵိၼ် ၵၢၼ်ႁႃၵိၼ်လဵင်ႉတွင်ႉႁဝ်းၶႃႈၼႆၶႃႈ။ မိူဝ်ႈသိူဝ်းၵေႃႈတေမီး မိူဝ်ႈတုၵ်ႉၵေႃႈတေမီး ၵူၺ်းၵႃႈ ယုမ်ႇယမ်ဝႃႈ မိူဝ်ႈၽွင်းႁဝ်းၶႃႈ တိုၵ်ႉမီးလူမ်းဢသၢၵ်ႈထူၺ်ႈၸႂ် မီးလူမ်းထူၺ်ႈၸႂ် မီးဢဵၼ်မီးႁႅင်းယူႇၼႆၼႆ ႁဝ်းၶႃႈႁဵတ်းၵၢၼ်ၵႂႃႇၼႆ ဢမ်ႇၼမ်ၵေႃႈ ၵႄႇမၼ်းတိုၼ်းတေလႆႈမႃးၼႆၼၼ်ႉၶႃႈ။ သင်ဝႃႈပီႈၼွင်ႉၶဝ်မီးၼႃႈၵၢၼ်ဢီႈသင်သေဢမ်ႇဝႃႈ လူၼ်ႉလိူဝ် ၶႂ်ႈႁႂ်ႈပီႈမူၶဝ်ၼူၼ်းႁဵတ်းၵၢၼ် ၸဵမ်ၸိူင်ႉၼင်ႇၼႆၵေႃႈ လၢတ်ႈမႃးလႆႈၼႆၶႃႈၼေႃႈ။ ပီႈမူၶဝ်ၼူၼ်းၵေႃႈ ႁပ်ႉႁဵတ်းၵၢၼ်ယူႇၼႆ ဢၼ်ပွင်ပဵၼ်လႆႈၼၼ်ႉၶႃႈၼႃႇၼႆ။ တႃးသီတႃးႁိူၼ်းၵေႃႈမၢင်ဢႃႉ ပေႃးမၼ်းပဵၼ်ၵၢၼ်ပဵၼ်ငၢၼ်းယူႇၼႆၼႆၶႃႈၼေႃႈ။ မိူဝ်ႈဝႃးဢမ်ႇႁၼ်ၵႂႃႇတီႈသၼၢမ်ပွၼ်းၶႃႈ ဢမ်ႇလႆႈၵႂႃႇၶႃႈ ပိူၼ်ႈပၼ်ၵႂႃႇၶႃႈဝႃႈ ၵွပ်ႈပိူဝ်ႈဝႃႈ တီႈၵႄႈပုၼ်ႉမၼ်းမီးသၢဝ်သၢဝ် ပိူၼ်ႈပၼ်ႁဝ်းၵႂႃႇ ပဵၼ်ၵူၼ်းထဝ်ႈလူး။ ဢူဝ်ႇၶေႇၶႃႈ ယိၼ်းၸူမ်းၶႃႈ တီႈသူင်ႇၶေႃႈတွၼ်ႈပၼ်ၼႆၶႃႈၼေႃႈ။ ၶွင်ၶႂၼ်ပၼ် ၸဵမ်ၸိူင်ႉၼႆၶႃႈ။ ဢဝ် မိူဝ်ႈၵႆႈႁဝ်းၶႃႈလၢႆႉၾ်ယဝ်ႉၵမ်းၼိုင်ႈ မၼ်းၶမ်ၵိုတ်းၶမ်ၵိုတ်းဝႆႉ မၼ်းပဵၼ်တီႈလႅင်းၾူင်း ဢမ်ႇၼၼ်ၵေႃႈ ပဵၼ်တီႈဢိၼ်ႇထႃႇၼႅတ်ႉၶႃႈယူႇၼေႃႈ။ ယဝ်ႉၵေႃႈ ၶိုၼ်းမႃးလၢႆႉၾ်မႂ်ႇထႅင်ႈၼၼ်ႉၶႃႈၼေႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ၶႃႈ ၵူႈၵေႃႉၵူႈၵူၼ်း တီႈဝႆႉၶၢဝ်းယၢမ်းမီးၵႃႈၶၼ် မႃးထွမ်ႇၸွမ်းၵၼ်။ ႁဵတ်း မၢင်ၵေႃႉၵေႃႈဝႃႈ ႁဵတ်းၵၢၼ်ၵႂႃႇ ႁဵတ်းၵေႃႈထွမ်ႇဢေႃႈ၊ မၢင်ၵေႃႉၵေႃႈဝႃႈၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ယွၼ်းၽဵင်းၵႂၢမ်းၵႂႃႇ ႁဵတ်းၵေႃႈ ဢမ်ႇတၼ်းထွမ်ႇ ၽိူင်မႃးထႅင်ႈၵမ်း ႁဵတ်းၵႂၢမ်းၶႃႈ ဢမ်ႇပိုတ်ႇလႃႇ ၸဵမ်ၸိူင်ႉၼႆၵေႃႈ တေမီးမႃးၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးတေထွမ်ႇယဝ်ႉ ထွမ်ႇငဝ်ႈတေႃႇပၢႆတေလီ။ မိူဝ်ႈၵႆႈၼႆႉ ၼႅတ်ႉမၼ်းၶမ်ၼႆၶႃႈဝႃႈၼေႃႈ လႄႈ ၶိုၼ်းမႃးလၢႆႉၾ်ထႅင်ႈမႂ်ႇၼႆၶႃႈ။ သၢႆမွၵ်ႇႁွမ် ယုမ်ႉႁၢင်ႈလီတႄႉ ၵႆႉယုမ်ႉပၼ်ဢိတ်းၼိုင်ႈၶႃႈ။ ယွၼ်းၼွမ်းယႂ်ႇၼမ်ၶႃႈ။ ၸၢႆးယုၼ်ႉယုၼ်ႉ ၸၢႆးယၼ်ႇယၼ်ႇ ၸၢႆးယုၼ်ႉယုၼ်ႉၶႃႈ။ ၶႃႈဢမ်ႇၸႂ်ႈၸိုဝ်ႈသၢႆမွၵ်ႇႁွမ်ၶႃႈၼေႃႈ။ ၶႃႈၸိုဝ်ႈႁွင်ႉဝႃႈ မူၶၢဝ်ၼူၼ်းၶႃႈဢေႃႈ။ ၶႃႈႁဝ်းၸိုဝ်ႈႁွင်ႉဝႃႈ မူၶၢဝ်ၼူၼ်း ယူႇ ႁဵတ်းၵၢၼ်ယူႇတီႈႁူင်းပွႆႇသဵင်ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ။ ပိုၼ်ပွႆႇသဵင်ၵူႈဝၼ်းဝၼ်းၶႃႈ တီႈႁူင်းပွႆႇသဵင် တင်း ဢွမ်လူမ်းရေႇတီႇယူဝ်ႇ တင်းဢွၼ်ႇလၢႆး တင်းၾဵတ်ႉ တင်းဢီႈသင်ၼႆၶႃႈၼႃႇ လၢႆတၢင်းၶႃႈၼေႃႈ ၽွမ်ႉၵၼ်ၼႆၶႃႈ။ တေလႆႈၵႂႃႇ ယူတ်းယႃလႆႈၵမ်းသိုဝ်ႈ မိူၼ်ဝႃႈ ၵွပ်ႈပိူဝ်ႈဝႃႈပဵၼ်ၵူၼ်းထဝ်ႈၼၼ်ႉၶႃႈၼေႃႈ။ ပေႃးဝႃႈၵႂႃႇလႄႇတၢင်ႇတီႈတၢင်ႇတၢင်း ပိူၼ်ႈဝႃႈ ဢမ်ႇဢဝ်လုၵ်ႈဢွၼ်ႇႁႃႉ ၵူၼ်းထဝ်ႈ ပေႃးၵူၼ်းထဝ်ႈ ၽူႈသုင်ဢႃႇယု ၵူၼ်းဝႆႉၵူၼ်းထဝ်ႈမီးႁႃႉၼႆၵေႃႈ ပိူၼ်ႈၵေႃႈတေဢမ်ႇဢဝ်ၵႃႈၶၼ်မၼ်း ၸဵမ်ၸိူင်ႉၼင်ႇၼႆၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉၶဝ် ယႃႇဝူၼ်ႉဝႃႈ မႄႈႁဝ်းၶႃႈ ဢမ်ႇမီးဝတ်းသင် ႁဵတ်းဝႆႉၵူၼ်းထဝ်ႈ ႁႂ်ႈပၼ်ၶဝ်ၵႂႃႇလႄႇၵၼ်ၵၼ်ၼႆ ဢမ်ႇလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈမၢႆၽၢင်ၵပ်းတူဝ် ဢမ်ႇၸႂ်ႈဢီႈသင်လႆႈ။ သင်ၸိူဝ်ႉဝႃႈ ၺႃးၸဝ်ႈၼႃႈတီႈပိူၼ်ႈ ၵူတ်ႇထႅတ်ႈ ၵူတ်ႇတတ်း ၵူတ်ႇထတ်းတူၺ်းႁၢဝ်ႈႁႅင်းၼၼ်ႉၼႆၸိုင် ပီႈၼွင်ႉၶဝ်ၵေႃႈ တေၺႃးတူတ်ႈတၢမ်ႇၶႃႈၼေႃႈ။ ၼႆၶႃႈ။ ပေႃးၼၼ် ပီႈၼွင်ႉႁဝ်းၶဝ်ၵေႃႈ ထုၵ်ႇလီလႆႈပွင်ႇၸႂ် တွင်ႈထၢမ်ၵၼ်တူၺ်းလီ။ ဢမ်ႇၸႂ်ႈဝႃႈ ၵႃႈယဝ်ႉမၼ်းလႄႈ ပၼ်မၼ်းၼႆၵေႃႈ ၶႃႈၼၼ်ႉၵူၺ်း ငိုၼ်းၶႃႈၼႆႉ ဝၼ်းၵေႃႈႁႃလႆႈ ၼႆၸိုင် တူၵ်းလွၵ်းပၼ်ၵူၼ်းဢၼ်ယွၵ်ႇလႅၼ်ၵိၼ်ငိုၼ်းႁဝ်းၶႃႈၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈၼၼ် လွင်ႈတၢင်းဢၼ်ၼႆႉ ၶႂ်ႈယွၼ်းၽၢၵ်ႇဝႆႉပၼ် ဢၼ်ၼႆႉ မူႇၶဝ်ၼၼ်ႉမႃးလၢတ်ႈၼႆႉ မၼ်းၵေႃႈတေထုၵ်ႇၸႂ်မီး ဢမ်ႇလီၸႂ်ၽိုင်ႈၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈမႃးၾၢင်ႉပၼ်ပီႈၼွင်ႉၶဝ် ႁဵတ်းဢမ်ႇႁဵတ်းၵေႃႈ မၼ်းၵေႃႈယူႇတီႈပီႈၼွင်ႉၶဝ် ဢမ်ႇၸႂ်ႈငိုၼ်းၶႃႈ။ ၵူၺ်းၵႃႈဝႃႈ ၶႂ်ႈမႃးၽၢၵ်ႇၾၢင်ႉဝႆႉပၼ်ၼႆႉ ယႃႇပေတူၵ်းလွၵ်းပဵၼ်ယိူဝ်ႇပၼ်ၶဝ်ၼၼ်ႉ ၼႆၼၼ်ႉၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ၵူႈပီပီၶႃႈ မီးမႃး ၵမ်းဝႃႈဝတ်းဢၼ်ၼၼ်ႉဝႃႈ ၵမ်းဝႃႈဝတ်းတႆးဝႃႈ ၵႂႃႇလႄႈလႃႈ တႃႇလဵဝ်တီႈယူႇၵေႃႈမီးလႄႈ ၵေႃႈၺႃးထႅင်ႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၼႆႉ ပေႃးလၢတ်ႈၶိူဝ်းလွင်ႈဝတ်းဝႆႉၼၼ်ႉၼႆ ယွၵ်ႇလႅၼ်လႆႈငၢႆႈၼႆႉ ယႃႇပေႁႂ်ႈပိူၼ်ႈဝႃႈၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၶႃႈၵေႃႉၼိုင်ႈ ဢမ်ႇၶႂ်ႈႁႂ်ႈပီႈၼွင်ႉၶဝ်ၺႃးထုၵ်ႇယွၵ်ႇလႅၼ်။ ႁဝ်းၶႃႈမႃးႁႃႁဵတ်းၵိၼ်ၵၢၼ်မိူင်းပိူၼ်ႈၼၼ်ႉ ငိုၼ်းတွင်းတႃႇတေလႆႈ 1 ဝၼ်း 400-500-600 မၢင်ၵေႃႉလႆႈ မၢင်ၵေႃႉဝႃႈ ႁဝ်းလႆႈဢမ်ႇလႆႈၶႃႈၼႃႈလူင် ႁဝ်းလႆႈပဵၼ်ႁဵင်ပဵၼ်မိုၼ်ႇၵေႃႈ လႅဝ်ႉတႄႉပီႈၼွင်ႉၶဝ်။ ၵူၺ်းၵႃႈဝႃႈ ၶႂ်ႈယွၼ်းၽၢၵ်ႇၾၢင်ႉဝႆႉပၼ်ဝႃႈ ဢီႈသင်ၵေႃႈလီၼႆၼၼ်ႉၶႃႈ ယႃႇၸူးငၢႆႈ ယႃႇၸူးဝႃႈ ၶႂ်ႈယဝ်ႉမၼ်းလႄႈ ဢမ်ႇပဵၼ်သင် ငိုၼ်းဢိတ်းဢွၼ်ႇၵူၺ်းၸိူဝ်းၼႆႉ မၼ်းတေတူၵ်းလွၵ်းလၢႆးပဵၼ်ယိူဝ်ႇတွၼ်ႈတႃႇပိူၼ်ႈ ယဝ်ႉၵေႃႈပဵၼ်ငိုၼ်းပၼ်ပိူၼ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉယွၼ်းၽၢၵ်ႇဝႆႉပၼ်ပီႈၼွင်ႉၶဝ်ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းမၼ်ႈႁူ ထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈ။ ၼႆႉၵေႃႈတေပဵၼ်ၽဵင်းၵႂၢမ်းဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးထႅင်ႈၼိုင်ႈႁူဝ်ၼႆၼၼ်ႉၶႃႈ တေပဵၼ်ၽဵင်းၵႂၢမ်း ဢၼ်ၼႆႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ ၸၼ်ႉၸွမ်ၵၢင်ၶိုၼ်းၼႆၶႃႈ ယွၼ်းၵၼ်ၶဝ်ႈမႃးလၢႆဝၼ်းယဝ်ႉၶႃႈၼႃႇ သိုပ်ႇထွမ်ႇၶႃႈ။ ယူႇၸမ်ၸူဝ်ႈၵမ်း ၸႂ်ပေႃးလပ်းၸူမ်းထိုင်ၸႂ် ႁႂ်ႈၶႂ်ႈၽၢတ်ႇၼွင်ႉမိူဝ်ႈလႂ် ပေႃးၶၢဝ်းဢိုတ်းႁဵၼ်းထိုင်မႃး ၼႂ်းဝၼ်းၼႃႈထိူၼ်ႇ ႁိမ်းႁူဝ်ၵိူၼ်ႇႁူဝ်ဝၢၼ်ႈႁဝ်း မိူၼ်ႁၢင်ႈမူဝ်းဝႆႉဝဝ်းမွင် ပေႃးၼွင်ႉၽၢတ်ႇယၢၼ်ၵႂႃႇၶိုၼ်းႁဵၼ်းၼႆ လၢႆပီၽၢၼ်ႇယဝ်ႉ ဢမ်ႇႁၼ်ၼွင်ႉလဝ်ႈပွၵ်ႈႁိူၼ်းထိူၼ်ႇ ၸႂ်ငဝ်မိူၼ်မိုဝ်ႉမုင်ႈမွင်း တူၺ်းတၢင်းၼွင်ႉပွၵ်ႈဝၢႆႇမႃး ဢူတ်းယိုၼ်းၵၼ်ၸႂ် ဢမ်ႇလႆႈလၢႆလႂ် ၸင်ႇၶိုင်ၸွမ်းႁႃ ဢွၵ်ႇယၢၼ်ႁိူၼ်းၼႃးႁဝ်းသေၵွၼ်ႇ ၸၢႆးဝၢၼ်ႈထိူၼ်ႇဢွၼ်ႇ လၼ်ႇၶဝ်ႈဝဵင်းမႃး ၽိူဝ်ႇၽႅဝ်ႁွတ်ႈဝဵင်းလူင်ယႂ်ႇၵူၼ်းၶွၼ်ႈ ဢဝ်တႃလၢႆဝႆႉႁၼ်မႅၼ်ႈလဝ်ႈဢွၼ်ႇ ၶွတ်ႇၸၼ်ဢိင်ဢူၵ်းပိူၼ်ႈ သိူဝ်ႈမူၼ်ႈႁုၼ်ႇၶူဝ်ယူႇတီႈၼႂ်း ၵႄႇၾႆးလၢႆးသီၶွင်ႇၶဵဝ်ယဝ်ႉ။ သၢဝ်ၸၼ်ႉၸွမ်ဢွၼ်ႇၸႂ် လိုမ်းတၢင်းပွၵ်ႈဝၢႆႇဝၢၼ်ႈႁဝ်းယဝ်ႉ။ သၢဝ်ၵေႃႈႁၵ်ႉဢွၼ်ႇငၢႆႈ မႂ်းလိုမ်းၸႂ်ဢမ်ႇႁၵ်ႉႁဝ်းယဝ်ႉ။ ၵဝ်တေပွၵ်ႈမိူဝ်းလၢတ်ႈၼႄတင်းဝၢၼ်ႈ မွၵ်ႇဝႃႈၸၼ်ႉၸွမ်ဢၼ်သူၼင်ႈယူႇ လိူဝ်သေလိၵ်ႈလၢႆးယဝ်ႉ ယင်းႁူႉပႃးလၢႆးလႄႈၵၢင်ၶိုၼ်း လိုမ်းပႃးၵေႃႈႁၵ်ႉဢွၼ်ႇဝၢၼ်ၼေႃႈ။ ၽိူဝ်ႇၽႅဝ်ႁွတ်ႈဝဵင်းလူင်ယႂ်ႇၵူၼ်းၶွၼ်ႈ ဢဝ်တႃလၢႆဝႆႉႁၼ်မႅၼ်ႈလဝ်ႈဢွၼ်ႇ ၵွတ်ႇၸၼ်ဢိင်ဢူၵ်းပိူၼ်ႈ သိူဝ်ႈမူၼ်ႈႁုၼ်ႇၶူဝ်ယူႇတီႈၼႂ်း ၵႄႇၾႆးလၢႆးသီၶွင်ႇၶဵဝ်ယဝ်ႉ။ ၼၼ်ႉ ၸွင်ႇဢွၼ်ၸႂ် လိုမ်းတၢင်းပွၵ်ႈဝၢႆးဝၢၼ်ႁဝ်းယဝ်ႉ။ သၢဝ်ၵေႃႈႁၵ်ႉဢွၼ်ႁိူၺ်း မိူဝ်းလိုမ်းၸႂ်ဢမ်ႇႁၵ်ႉႁဝ်းယဝ်ႉ။ ၵဝ်တေပွၵ်ႈမိူဝ်းလၢတ်ႈၼႄတင်းဝၢၼ် မွၵ်ႇဝႃႈၸၼ်ၸွမ်ဢၼ်သူၼင်ႈယူႇ လိူဝ်သေလိၵ်ႈလၢႆးယဝ်ႉ ယင်းႁူႉပႃးလၢႆးလႄႈၵၢင်ၶိုၼ်း လိုမ်းပႃးၵေႃႈႁၵ်ႉဢွၼ်ဝၢၼ်ၼေႃႈ။ ၵဝ်တေပွၵ်ႈမိူဝ်းလၢတ်ႈၼႄတင်းဝၢၼ် မွၵ်ႇဝႃႈၸၼ်ၸွမ်ဢၼ်သူၼင်ႈယူႇ လိူဝ်သေလိၵ်ႈလၢႆးယဝ်ႉ ယင်းႁူႉပႃးလၢႆးလႄႈၵၢင်ၶိုၼ်း လိုမ်းပႃးၵေႃႈႁၵ်ႉဢွၼ်ဝၢၼ်ၼေႃႈ။ ၶႃႈ ပီႈၼွင်ႉၶဝ်ၶႃႈ ႁပ်ႉထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ ၵူႈဝၼ်းဝၼ်း ပေႃးထိုင်မႃး ၶၢဝ်းယၢမ်း 10 ထိုင် 11 မူင်း ၵၢင်ၼႂ်လႄႈ ၵၢင်ၶမ်ႈ။ မၢင်ၵေႃႉထၢမ်ဝႃႈ ၵၢင်ၶမ်ႈ ဢမ်ႇၸတ်းလၢႆးၵၢၼ်ႁႃႉ၊ ၸတ်းယူႇ။ ၵူၺ်းၵႃႈ ပီႈၼွင်ႉၶဝ်ၼၼ်ႉ တေဢတ်းထဵပ်ႉဝႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်းမႃး ႁႂ်ႈၵၢၼ်မၼ်း ၵႃႈငိုၼ်းလိူၼ် ဢမ်ႇၶႂ်ႈၵုမ်ႇၵၼ်ၼႃႇၶႃႈၼႆ ပီႈၼွင်ႉၶဝ်ၶႃႈ။ ယွၼ်ႉပိူဝ်ႈၼၼ် ၵေႃႈတေလႆႈထွမ်ႇၸွမ်းၵၼ် ၸိူင်ႉၼင်ႇၼႆၼႆၶႃႈၼေႃႈ။ ႁပ်ႉထွမ်ႇလႆႈ လၢႆတီႈလၢႆတၢင်းၼႆၼၼ်ႉၶႃႈ။ ႁၼ်ၵၼ်မိူဝ်ႈလႂ်ၵေႃႈ လူဝ်ႇၶိုၼ်းမႃးထူပ်းၵၼ်ၶိုၼ်း တီႈႁူင်းပွႆႇသဵင်တီႈၼႆႈၼႆၶႃႈၼေႃႈ။ ႁဵတ်းၵၢၼ်ယူႇတီႈၼႆႈမႃးၶႃႈ ပီယၢဝ်းၶၢဝ်းႁိုင်ယဝ်ႉ ၶဝ်ႈၼႂ်းပီ 16 ယဝ်ႉၼႆၶႃႈ။ ဝႃႈပဵၼ်သၢဝ်ပဵၼ်မၢဝ်ႇၼႆၼေႃႈ၊ ဝႃႈပဵၼ်ၽူႈယိင်းၵူၼ်းၸၢႆး ဝႃႈပဵၼ်မၢဝ်ႇပဵၼ်သၢဝ်ယဝ်ႉၼႆၼၼ်ႉၶႃႈ။ ႁဵတ်းၵၢၼ်ယူႇတီႈၼႆႈၼႆၶႃႈ။ ပေႃးဢမ်ႇတၢႆတၢင်းၵေႃႈ ဢဝ်ပဵၼ်သဵၼ်ႈႁႂ်ႈတွင်ႈၵႆၶိုၼ်းမႃး ႁဵတ်းၵၢၼ်တီႈၼႆႈၸွမ်းၵၼ်ၼၼ်ႉၶႃႈၼႃႇ ၼႆ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈ ႁဝ်းၶႃႈမႃးထူပ်းၵၼ်တီႈၼႆႈယဝ်ႉၼႆၶႃႈၼေႃႈ။ ယႃႇလိုမ်းၶႃႈဝႃႈ မိူဝ်ႈၼႆႉၵေႃႈ လႆႈလၢတ်ႈၵႂႃႇ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၾိင်ႈၾႃႉရႃႇသီႇ တင်းၾူၼ် ၵုင်းထဵပ်ႈၾူၼ်တူၵ်းၼႃႇၶႃႈ ၼႆၼၼ်ႉၶႃႈ။ လူလွမ်တူၺ်းထိုင်ပၢႆးယူႇလီၵၼ် ယဝ်ႉၵေႃႈ တၢင်းပဵၼ်ၶႆႈဝတ်းယႂ်ႇ တၢင်းပဵၼ်မႃယွင်ႇမႃမႃႉ ၸဵမ်ၸိူဝ်းၼႆႉၶႃႈၼေႃႈ။ လွင်ႈႁဝ်းမႃးမီးတူဝ်သတ်း ဢဝ်မႃးလဵင်ႉလုၵ်ႈလူၺ်ႈၼူမ်း ဢဝ်မႃးတေပဵၼ်မႃမႅဝ်း ၸဵမ်ၸိူဝ်းၼႆႉၶႃႈၼေႃႈ။ လူလႆႈဢဝ်ၵႂႃႇသမ်ႉယႃႈယႃ ႁႄႉၵင်ႈတၢင်းပဵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်ပေႃးတေဢမ်ႇမႃးၶူပ်းသႂ်ႇတီႈၵူၼ်းႁဝ်းၶႃႈ ယႃႇပဵၼ်မႃယွင်ႇမႃမႃႉၼၼ်ႉၼႆၶႃႈ။ လွင်ႈတၢင်းဢၼ်ၼႆႉၵေႃႈ လီၵူဝ်ၼႅၼ်ႇၼႆၶႃႈၼေႃႈ။ သိုပ်ႇၼၼ်ႉမႃးၼၼ်ႉၼႆၵေႃႈ တေပဵၼ်လွင်ႈမွၵ်ႇၵႂၼ်းၵွင်ႉၵႂၼ်းမူဝ်း လူလႆႈၾၢင်ႉၵၼ်ဝႆႉ ယႃႇပေၽဝ် ၵူႈလွင်ႈၵူႈဢၼ် ပိူၼ်ႈႁၢမ်ႈၽဝ် တႄႇဢဝ်ဝၼ်းထီႉ 1 လိူၼ် 1 မႃး တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 5 2025 ၼႆၼၼ်ႉၶႃႈ။ ယဝ်ႉၵေႃႈ တေမီးၶၢဝ်ႇငၢဝ်းလွင်ႈၵၢၼ်လၵ်ႉတေႃႉသူင်ႇၼမ်ႉမၼ်းၵႂႃႇတၢင်းမျႃႉဝတီႇ ပိူၼ်ႈၵေႃႈတီႉၺွပ်းလႆႈယဝ်ႉၼႆၼၼ်ႉၶႃႈ။ ထႅင်ႈလွင်ႈၼိုင်ႈၼၼ်ႉၼႆၵေႃႈ တေမီးၵဵဝ်ႇၵပ်းလူၺ်ႈလွင်ႈဝႃႈ ယၢမ်းၽွင်းတေႃႈလဵဝ်ၵေႃႈ ပိူၼ်ႈလူလွမ်ယူတ်းယႃပၼ်ၵူၼ်းဢၼ်တိတ်းၸပ်းယႃႈမဝ်းၵမ်ၼႆၼၼ်ႉၶႃႈ။ ယဝ်ႉၵေႃႈ ၶၢဝ်ႇငၢဝ်းဢၼ်ပဵၼ်ၼၢင်းယိင်းၵႂႃႇႁပ်ႉငၢၼ်းဢဵၼ် ယဝ်ႉၵေႃႈ ႁဵတ်းႁႂ်ႈပီႈၼွင်ႉမိူင်းၶႄႇၶဝ်ႁွင်ႉၵႂႃႇ ယဝ်ႉၵေႃႈ ၽိူဝ်ႇထိုင်ၵၢင်ၼႂ်ၸဝ်ႉမႃးၵေႃႈ ထိုင်ဢသၢၵ်ႈသၢႆၸႂ်ၵႂႃႇပႅတ်ႈ လူၺ်ႈလွင်ႈတၢင်းဝႃႈ ပိူၼ်ႈၸႂ်ႉလဵၼ်ႈယႃႈ ၸဵမ်ၸိူဝ်းၼႆႉၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ တေဢမ်ႇၵိူတ်ႇၶိုၼ်ႈ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈတၢင်းမေႃႁႄႉၵင်ႈ ယဝ်ႉၵေႃႈ ႁပ်ႉၵၢၼ်ၵႂႃႇ လူၺ်ႈလွင်ႈတၢင်းတီႈၶႂ်ႈလႆႈငိုၼ်းလၢႆလၢႆၵူၺ်းၼၼ်ႉၶႃႈၼေႃႈ။ လွင်ႈတၢင်းတေႃႈလဵဝ်ၼႆႉ လီၵူဝ်ၼႆႉၼႆၶႃႈ။ ဢွၼ်ႇယိင်းဢွၼ်ႇၸၢႆးၶဝ် ယူႇၸွမ်းလႅၼ်လိၼ် ဢမ်ႇဝႃႈတေပဵၼ်မိူင်းလၢဝ်း မိူင်းၶႄႇ ၼႆၶႃႈၼေႃႈ၊ ဢမ်ႇဝႃႈတေပဵၼ်တၢင်းတႃႈၶီႈလဵၵ်းၼႆႉ ၼႆၶႃႈၼေႃႈ။ ပေႃးၵႂႃႇႁဵတ်းၵၢၼ်ၼႂ်း KTV ၼႂ်းၶလပ်ႉၶဝ်ၼၼ်ႉၼႆႉ တေလႆႈမီးလွင်ႈလဵၼ်ႈယႃႈလဵၼ်ႈၼင် ပေႃးဢမ်ႇလဵၼ်ႈ ပိူၼ်ႈဢမ်ႇႁပ်ႉ ၸိူဝ်းၼႆႉ မၢင်ၵေႃႉၵေႃႈႁပ်ႉၶၢမ်ႇလႆႈ မၢင်ၵေႃႉဢမ်ႇႁပ်ႉၶၢမ်ႇလႆႈ ၸိူဝ်းၼႆႉၵေႃႈ ထိုင်ဢသၢၵ်ႈသၢႆၸႂ်လႆႈမိူၼ်ၵၼ်။ ဢၼ်ၼႆႉၵေႃႈ ၽၢၵ်ႇၾၢင်ႉဝႆႉပၼ်ၵူႈၵေႃႉၵူႈၵူၼ်းၸွမ်းၶႃႈ။ မိူဝ်ႈၼႆႉ ၶၢဝ်းယၢမ်းမူတ်းသဵင်ႈယဝ်ႉၶႃႈ၊ တေယွၼ်းၽၢတ်ႇယၢၼ်ပီႈၼွင်ႉၶဝ်မိူဝ်းၵႂႃႇၵွၼ်ႇၶႃႈၼႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်း ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ထႅင်ႈၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၽဵင်းၵႂၢမ်းႁူဝ်ၼႆႉ မီးယူႇၵူၼ်းယွၼ်းၵၼ်ၶဝ်ႈမႃးလၢႆဝၼ်းယဝ်ႉၼႆၶႃႈၼႃႈ။ ယွၼ်ႉသင်လႄႈၵိၼ်လဝ်ႈၼႆၶႃႈ၊ တေၽၢတ်ႇယၢၼ်မႃးတင်းၽဵင်းၵႂၢမ်းႁူဝ်ၼႆႉၵွၼ်ႇ။ တၢင်ႇၽဵင်းၵႂၢမ်းဢၼ်ယွၼ်းၵၼ်ၶဝ်ႈမႃး ပိုတ်ႇဢမ်ႇတၼ်းၶိုတ်း ယွၼ်းၼွမ်းယႂ်ႇၼမ်ၶႃႈၼႃႈ။ ၶွပ်ႈၸႂ်ၶႃႈ၊ မႂ်ႇသုင်ၶႃႈ။ မွၼ်းမွၼ်းၵေႃႈႁၵ်ႉဢွၼ်ႇႁူၺ် တႃႇသွင်ႁႃတေလႆႈၶိုၼ်းၵွႆႈႁူပ်ႉထူပ်းၵၼ် ၼင်ႇဢၼ်ႁႃတေလႆႈၼင်ႈၶၢင်ႈလၢတ်ႈၵႂၢမ်းႁၵ်ႉၸိူင်ႉၼၼ် ပဵၼ်ႁိုဝ်ၵေႃႈဝၼ်းၼၼ်ႉတေဢမ်ႇမီးထႅင်ႈ။ ပိုၼ်းသိူဝ်းတၢင်းႁၵ်ႉဢွၼ်ႇႁႃ ယဝ်ႉထိုင်ၵမ်းလွင်ႈတၢင်းတွၼ်ႈတုၵ်ႉၶၸႂ် တႃႇပုၼ်ႈၼၢင်းမိူဝ်းႁူမ်ႈၶၢင်ႈၸွမ်းၵေႃႉႁၵ်ႉမႂ်ႇမႂ်ႇ မၢၵ်ႇႁူဝ်ၸႂ်ၵဝ်ၸဵပ်းၵႅၼ်ႇဝူၼ်ႉယွင်ႈမိူဝ်းယူႇငဝ်။ မီးမႃးၵေႃႉလဵဝ်ၵူၺ်း ဢၼ်တေႁူႉဝႃႈ ၵဝ်ၵိၼ်လဝ်ႈၵွၵ်းၼႆႉ ယွၼ်ႉပိူဝ်ႈလွင်ႈသင် လွင်ႈတၢင်းႁၵ်ႉၼႆႉ သင်မၼ်းၸႅတ်ႈတႄႉၸိုင် ၸၢင်ႈပဵၼ်ၵူၼ်းယွင်ႈဢိူဝ်ႈ။ မီး မႃးၵေႃႉလဵဝ်ၵူၺ်း ဢၼ်တီႈႁူႉဝႃႈ ၼမ်ႉတႃၵဝ်တူၵ်းယွႆႈ ယွၼ်ႉပိူဝ်ႈႁၵ်ႉၽႂ် ပဵၼ်တၢင်းတုၵ်ႉၶ ဢွၵ်ႇမဵတ်ႉၼမ်ႉတႃသေ ယိၼ်းၸူမ်း ပွႆးပၢင်ၶႅၵ်ႇသူ။ ဝၼ်းသိုၼ်းၸိူဝ်းပူၼ်ႉၵႂႃႇၼၼ်ႉ မိူဝ်ႈဢၼ်ႁႃယၢမ်ႈလၢတ်ႈၵႂၢမ်းႁၵ်ႉၵႂၢမ်းမၼ်ႈၵႅၼ်ႇ တီႈဢဝ်ၶူၼ်ၶဝ်လေႃးလႄး ႁူမ်ႈၵၼ်တင်းၼမ်လဝ်ႈသေ တေၵိၼ်ႁႂ်ႈမဝ်းလိုမ်းမႂ်းၵႂႃႇၵူႈဝၼ်း။ တိုၼ်းသိူဝ်းတၢင်းႁၵ်ႉၵွၼ်ႇႁႃ ယဝ်ႉထိုင်ၵမ်းလွင်ႈတၢင်းတွၼ်းတုၵ်ႉၶၸႂ် တႃႇပုၼ်ႈၼၢင်းမိူဝ်းႁူမ်ႈၶၢင်ႈၸွမ်းၵေႃႉႁၵ်ႉမႂ်ႇမႂ်ႇ မၢၵ်ႇႁူဝ်ၸႂ်ၵဝ်ၸဵပ်းၵႅၼ်ႇဝူၼ်ႉယွင်ႈမိူဝ်ႈယူႇငဝ်။ မီးမႂ်းၵေႃႉလဵဝ်ၵူၺ်း ဢၼ်တီႈႁူႉဝႃႈ ၵဝ်ၵိၼ်လဝ်ႈၵွၵ်းၼႆႉ ယွၼ်ႉပိူဝ်ႈလွင်ႈသင် လွင်ႈတၢင်းႁၵ်ႉၼႆႉ သင်မၼ်းၸႅတ်ႈတႄႉၸိုင် ၸၢင်ႈပဵၼ်ၵူၼ်းယွင်ႈဢိူဝ်ႈ။ မီးမႂ်းၵေႃႉလဵဝ်ၵူၺ်း ဢၼ်တီႈႁူႉဝႃႈ ၼမ်ႉတႃၵဝ်တူၵ်းယွႆႈ ယွၼ်ႉပိူဝ်ႈႁၵ်ႉၽႂ် ပဵၼ်တၢင်းတုၵ်ႉၶ ဢွၵ်ႇမဵတ်ႉၼမ်ႉတႃသေ ယိၼ်းၸူမ်း ပွႆးပၢင်ၶႅၵ်ႇသူ။ ဝၼ်းသိုၼ်းၸိူဝ်းပူၼ်ႉၵႂႃႇၼၼ်ႉ မိူဝ်ႈဢၼ်ႁႃယၢမ်ႈလၢတ်ႈၵႂၢမ်းႁၵ်ႉၵႂၢမ်းမၼ်ႈၵႅၼ်ႇ တီႈဢဝ်ၶူၼ်ၶဝ်လေႃးလႄး ႁူမ်ႈၵၼ်တင်းၼမ်လဝ်ႈသေ တေၵိၼ်ႁႂ်ႈမဝ်းလိုမ်းမႂ်းၵႂႃႇၵူႈဝၼ်း။ မီးမႂ်းၵေႃႉလဵဝ်ၵူၺ်း ဢၼ်တီႈႁူႉဝႃႈ ၵဝ်ၵိၼ်လဝ်ႈၵွၵ်းၼႆႉ ယွၼ်ႉပိူဝ်ႈလွင်ႈသင် လွင်ႈတၢင်းႁၵ်ႉၼႆႉ သင်မၼ်းၸႅတ်ႈတႄႉၸိုင် ၸၢင်ႈပဵၼ်ၵူၼ်းယွင်ႈဢိူဝ်ႈ။ မီးမႂ်းၵေႃႉလဵဝ်ၵူၺ်း ဢၼ်တီႈႁူႉဝႃႈ ၼမ်ႉတႃၵဝ်တူၵ်းယွႆႈ ယွၼ်ႉပိူဝ်ႈႁၵ်ႉၽႂ် ပဵၼ်တၢင်းတုၵ်ႉၶ ဢွၵ်ႇမဵတ်ႉၼမ်ႉတႃသေ ယိၼ်းၸူမ်း ပွႆးပၢင်ၶႅၵ်ႇသူ။ မီးမႂ်းၵေႃႉလဵဝ်ၵူၺ်း ဢၼ်တီႈႁူႉဝႃႈ ၵဝ်ၵိၼ်လဝ်ႈၵွၵ်းၼႆႉ ယွၼ်ႉပိူဝ်ႈလွင်ႈသင် လွင်ႈတၢင်းႁၵ်ႉၼႆႉ သင်မၼ်းၸႅတ်ႈတႄႉၸိုင် ၸၢင်ႈပဵၼ်ၵူၼ်းယွင်ႈဢိူဝ်ႈ။ မီးမႂ်းၵေႃႉလဵဝ်ၵူၺ်း ဢၼ်တီႈႁူႉဝႃႈ ၼမ်ႉတႃၵဝ်တူၵ်းယွႆႈ ယွၼ်ႉပိူဝ်ႈႁၵ်ႉၽႂ် ပဵၼ်တၢင်းတုၵ်ႉၶ ဢွၵ်ႇမဵတ်ႉၼမ်ႉတႃသေ ယိၼ်းၸူမ်း ပွႆးပၢင်ၶႅၵ်ႇသူ။ ยศรุ่งสมัย